မႂ်ႇသုင် ပီႈၼွင်ႉၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ ပိုၼ်းၵူၼ်းၶိူဝ်းတႆးလႄႈ ၸဝ်ႈသိူဝ်ၽိူၵ်ႇ မႃးထိုင်တွၼ်ႈထီႉ 8 ၶႃႈ။ မိူဝ်ႈၼႆႉ ၶႃႈတေဢၢၼ်ႇ ပိုၼ်းၸဝ်ႈသိူဝ်ၽိူၵ်ႇ လႄႈ ပီႈၼွင်ႉၸိူဝ်ႉၶိူဝ်းတႆးၶႃႈ။ ပီႈၼွင်ႉၸိူဝ်ႉၶိူဝ်းတႆးလူင် လႄႈ ၸဝ်ႈလူင်သိူဝ်ၽိူၵ်ႇ ႁေႃးၵႂၢမ်းပၼ်ၽွၼ်းဢွၼ်တၢင်း ၵႂၢမ်းပၼ်ၽွၼ်း မိူဝ်ႈၵွၼ်ႇမိူဝ်ႈမိုၼ်ႉ ပေႃးတေႁေႃးပၼ်လုၵ်ႈပၼ်လၢၼ် ပိူၼ်ႈမႃးၵၼ်ႇတေႃး လွင်ႈလီလွင်ႈမျၢတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိုၼ်ႈႁိူၼ်းမႂ်ႇ ႁေႃမႂ်ႇႁိူၼ်းမႂ်ႇ မင်ႇၵလႃႇၵူပ်ႉၵူႈ သွၼ်ႉမိင်ႈတႅင်ႇငၢၼ်း ၶိုၼ်ႈႁေႃမႂ်ႇႁိူၼ်းမႂ်ႇ ႁဵတ်းတီႈမႂ်ႇၼႆ တေလႆႈႁေႃး။ ဢၼ်ၼႆႉ ဢွၼ်တၢင်းသုတ်းသေ ၸင်ႇၵွႆႈႁေႃးၵႂၢမ်းလုၵ်ႈလၢၼ်ၼႆၶႃႈၼေႃႈ။ ဢၼ်ၼႆႉပဵၼ်ၵႂၢမ်းၵူၼ်းမိူဝ်ႈၵွၼ်ႇၶႃႈ။ သေႃးရသ 16 တိူင်း ဢုပ်ႉမိူင်းမႅင်ႇၵၼ်ၼင်ႈ တႆးႁဵတ်းၶုၼ်ဢုပ်ႉပိူင်ႇၼိူဝ်ၶႃႈ ပႅတ်ႇၼႃႈၽႃႉယၢမ်းၽုင်း ႁႂ်ႈမီးလုၵ်ႈတဵမ်ဝၢၼ်ႈ ႁႂ်ႈမီးလၢၼ်တဵမ်မိူင်း ႁႂ်ႈမီးၸိူဝ်ႉယႂ်ႇယဝ်ႉၶိူဝ်းလူင် မေႃပူၵ်းပွင်ၸွႆႈၵၼ်ႁိူင်း ၸွႆႈႁႂ်ႈၵၢၼ်မၢၵ်ႈမီးလီၵူႈမိူင်း တႆးမီးဢူၽုင်းယႂ်ႇ ႁႂ်ႈမီးဢူၽုင်းယႂ်ႇ ၼႃႈၽႃႉမႂ်ႇသႂ်ႁိူင်း သိုပ်ႇၽႄႈၸွႆႈၸိူဝ်ႉၶိူဝ်းသၢႆ ၽႄႈၼမ်လၢႆတႄႇၸိုင်ႈ တၢင်းမေႃၵတ်ႉၶႅၼ်ႇၶွင်ႇ ၽႄႈၼမ်ဢွင်ႇသႅၼ်တၢင်း ၼႆၶႃႈဢေႃႈ။ သိုပ်ႇသေၼႆႉ မိူဝ်ႈဝႃးၵေႃႈ တင်ႈဝၢၼ်ႈတင်ႈမိူင်းၶႃႈၼေႃႈ၊ မိူဝ်ႈၼႆႉၵေႃႈ တင်ႈဝၢၼ်ႈတင်ႈမိူင်းၶႃႈ။ ပီႈၼွင်ႉသၢမ်ၸဝ်ႈ ႁဵၼ်းဢဝ်ပိင်ႇၺႃႇ တၢင်းႁူႉတၢင်းမေႃ တမ်ႈတီႈၸဝ်ႈပူႇလူင် ၸဝ်ႈယသေႉ တပသ ၸေႃႇၵီႇ လႆႈတၢင်းမေႃပျေႉၸုင်ႇတဵမ်ထူၼ်ႈယဝ်ႉ။ တင်းၸဝ်ႈပေႃႈသိူဝ်ၵူၼ်း ၸဝ်ႈၼရပၵ်ႉၶ လႄႈ တင်းၸဝ်ႈၼၢင်းၵူၼ်းၶိူဝ်းလီ ၸဝ်ႈပီႈလူင် ၸေႇယပၵ်ႉၶ ၶဝ်ၸဝ်ႈ ယွၼ်းဢၶႂၢင်ႉ ၸဝ်ႈပေႃႈပူႇယသေႉ ႁဵတ်းၼၼ် ၸဝ်ႈပေႃႈပူႇယသေႉၵေႃႈ ၵွပ်ႈပိူဝ်ႈဝႃႈ ယိၼ်းႁူမ်ယိၼ်းၸူမ်းတီႈလၢၼ် တေလႆႈဢုပ်ႉဝၢၼ်ႈၵိၼ်မိူင်း မီးဝၢၼ်ႈမီးမိူင်းယဝ်ႉ။ ၵမ်းၼႆႉ ႁူမ်ႁူမ်ၸူမ်းၸူမ်း ၸင်ႇမႃးၸူးဢဝ် ၸဝ်ႈပူႇတပသ ယသေႉ ၸေႃႇၵီႇလူင် လႄႈတင်း ၸဝ်ႈသိူဝ်လူင် ၸဝ်ႈသိူဝ်ၽိူၵ်ႇ ၼရပၵ်ႉၶ လႄႈတင်း လုၵ်ႈၸၢႆးလူင် ၸေႇယပၵ်ႉၶ လႄႈတင်း ၼွင်ႉၸဝ်ႈ တင်းမႄႈၸဝ်ႈ ၶဝ်ႈမႃးၼႂ်းမိူင်းၵူၼ်း မႃးႁွတ်ႈမိူင်းပူႇၶဝ်ၶိုၼ်း ၸင်ႇမႃးယွၼ်း ၶႃႈဝၢၼ်ႈၵူၼ်းမိူင်း ၵူၼ်းမိူင်း ၸဵမ်ၶိူင်ႈႁၢင်ႈၶူဝ်းႁေႃ ၸဵမ်ၸၢင်ႉမႃႉဝူဝ်းၵႂၢႆး ၸဵမ်ၶိူင်ႈၸႂ်ႉၶူဝ်းတိုဝ်း ၵူႈသမ်ႇသႅၼ်းပိူင် ၵူၼ်းဝၢၼ်ႈၵူၼ်းမိူင်းတင်းလၢႆ။ မိူဝ်ႈၼၼ်ႉ ၸဝ်ႈႁေႃၶမ်း ႁေႃသႅင်ၵေႃႈ ၸင်ႇၽႄပၼ်ၵူၼ်းမိူင်း ႁႂ်ႈဢဝ်ၸဵမ် ၵူၼ်းယိင်း 500 ၵူၼ်းၸၢႆး 500 ၸၢင်ႉ 100 မႃႉ 100 လႄႈ သိုပ်ႇၶၢဝ်းတၢင်းဢွၵ်ႇၵႂႃႇ တႃႇႁႃတီႈၼမ်ႉလီလိၼ်လီ တႄႇဝၢၼ်ႈတင်ႈမိူင်း။ ႁဵတ်းၼၼ် ၶဝ်ၸဝ်ႈၸင်ႇၽႅဝ်ၵႂႃႇတီႈၼိုင်ႈ ၼမ်ႉလီလိၼ်လီ ၸင်ႇတိူင်ႇၽႃႉဝၢၼ်းၽီ ဝႆႈၽႃႉဝႆႈလိၼ် ဝႆႈၸဝ်ႈဝၢၼ်ႈၸဝ်ႈမိူင်း လႄႈ ၸဝ်ႈတပသ ၸေႃႇၵီႇယသေႉၵေႃႈ ၸင်ႇတွၵ်ႇၼၵ်ႉၶၢတ်ႈ ၶိင်ႇၶႃႇယၢမ်းလီ ႁူမ်ႈပႃးတင်းၸဝ်ႈၼရပၵ်ႉၶ တိူင်ႇၵၢဝ်ႇဝႆႈသႃ တိူင်ႇၽႃႉဝႆႈလိၼ် ယွၼ်းသူးတီႈၼၼ်ႈသေယဝ်ႉ ၸင်ႇဢဝ်မိတ်ႈမၢၵ်ႇႁိၼ် လူင်းၸႄႈၼမ်ႉတူၺ်း။ ၽိူဝ်ႇဢဝ်မၢၵ်ႇႁိၼ်လူင်းၸႄႈၼမ်ႉၵေႃႈ လႆႈပဵၼ်မိတ်ႈ ပဵၼ်ႁွၵ်ႇ ပဵၼ်လႅဝ်းမႃး ၸေႉၸေႉၸုင်ႇၸုင်ႇ ၵူႈသမ်ႇသႅၼ်းမဵဝ်း ၼင်ႇၵႃႈၶိူင်ႈၸႂ်ႉၶူဝ်းတိုဝ်း ပဵၼ်လဵၵ်းပဵၼ်တွင်း ပဵၼ်ၶိူင်ႈဢၼ်ၸႂ်ႉလႆႈၽၼ်းလႆႈ ယိပ်းလႆႈၵမ်းလဵဝ်လႄႈ ပေႃးပဵၼ်မိတ်ႈၵေႃႈ ဢဝ်ၽၼ်းလႆႈမႆႉတႄႉတႄႉ ႁဵတ်းၼႆ။ ပဵၼ်လႅဝ်းပဵၼ်ႁွၵ်ႇၵေႃႈ ဢဝ်ၽၼ်းမႆႉလႆႈ ၸႂ်ႉလႆႈတိုဝ်းလႆႈသေ ၸင်ႇဝႃႈတီႈၼႆႈယဝ်ႉ ပဵၼ်တီႈၼမ်ႉလိၼ်ႁိၼ်ၽႃလီ ၸဝ်ႈၽႃႉၸဝ်ႈလိၼ် ၸဝ်ႈၶုၼ်ၽီမိူင်းၽႃႉ ၸဝ်ႈတေႇဝတင်းလၢႆ ပၼ်ႁဝ်းတင်ႈဝၢၼ်ႈတင်ႈမိူင်းတီႈၼႆႈယဝ်ႉ ၼႆသေ ၸင်ႇတင်ႈၸိုဝ်ႈတီႈၼၼ်ႈ ႁွင်ႉၸိုဝ်ႈဝႃႈ မိူင်းမိတ်ႈၼႆယဝ်ႉ။ ယူႇၵၼ်တင်ႈဝၢၼ်ႈတင်ႈမိူင်း မိူဝ်ႈဝႃႈၸဝ်ႈပီႈတင်ႈဝၢၼ်ႈတင်ႈမိူင်း ဢွမ်ႈပွမ်ႈယဝ်ႉယႃႇ သေႇၶျႃႇလီငၢမ်း။ ၵမ်းၼၼ်ႉ ၼွင်ႉၵေႃႉၵၢင် ၸင်ႇသိုပ်ႇဢွၵ်ႇၶၢဝ်းတၢင်းထႅင်ႈ ပူၼ်ႉလွႆၼိုင်ႈယဝ်ႉလွႆၼိုင်ႈ ပူၼ်ႉၼမ်ႉမႄႈၼိုင်ႈယဝ်ႉမႄႈၼိုင်ႈ ႁဵတ်းၼၼ် ၸဝ်ႈၸင်ႇၵွႆႈမႃးႁွတ်ႈထႅင်ႈတီႈၼိုင်ႈသေ လႆႈႁဵတ်းမိူၼ်ၼၼ်ၼင်ႇၵဝ်ႇ။ ၽိတ်ႈမွၵ်ႇဢဝ်ၸဝ်ႈပူႇယသေႉ တပသ ၸေႃႇၵီႇ တွၵ်ႇတူၺ်းၼၵ်ႉၶၢတ်ႈ ပေႇတၢင်ႇၵႃႇလႃး ဝၼ်းလီယၢမ်းလီ ၸင်ႇတိူင်ႇၽႃႉဝၢၼ်းၽီ ဝႆႈၽႃႉဝႆႈလိၼ် ဝႆႈတေႇဝတႃႇ တေႇဝႃႇၽီသၢင်တင်းလၢႆသေ လွင်ႈဝႃႈတေယူႇတေသဝ်း တင်ႈဝၢၼ်ႈတင်ႈမိူင်းတီႈၼႆႈ ၸွင်ႇတေပဵၼ်ၼမိၵ်ႈဢၼ်လီ ၸွင်ႇတေပဵၼ်ႁိူဝ်ႈႁိူင်းပိူင်းသႂ် ဝႃႈၼႆသေလႄႈ ၵမ်းၼၼ်ႉ ပေႃးဝႃႈလႆႈယဝ်ႉ ၸိုဝ်ႈၸႂ်ႈယဝ်ႉၼႆ ၸင်ႇဢဝ်ၵွင်မၢၵ်ႇႁိၼ် ဢဝ်ၵွင်မၢၵ်ႇႁိၼ်လူင်းၵႂႃႇၼႂ်းၼမ်ႉ ဢထိၵ်ႉထၢၼ်ႇ သင်ဝႃႈတေလႆႈတႄႇဝၢၼ်ႈတႄႇမိူင်း ႁိူဝ်ႈႁိူင်းပိူင်းသႂ် ႁႂ်ႈပဵၼ်သဵင်ၵွင်သဵင်မွင်း သဵင်တိင်ႇ သႅင်တွႆႇ ပတမျႃးလင်မႃး ၵူႈၽၢႆႇၵူႈတၢင်း ဝႃႈၼင်ႇၼႆယဝ်ႉ။ ၵမ်းၼၼ်ႉ ပေႃးဢဝ်လူင်းၸႄႈၼမ်ႉၵေႃႈ လႆႈႁၼ်သဵင်ၵွင်သဵင်မွင်း မေႃးမႃးၵူႈႁူၺ်ႈၵူႈလွႆ၊ မၢၵ်ႇႁိၼ်ဢၼ်ပဵၼ်ႁၢင်ႈၵွင်ၵေႃႈ ယဵၼ်းပဵၼ်ၵွင်တႄႉသေ ၵမ်းၼၼ်ႉ ၸဝ်ႈတပတ်ႉသ ၸေႃႇၵီႇရထေး လႄႈတင်းၸဝ်ႈသိူဝ်ၽိူၵ်ႇ ၼႃႇရပႅၵ်ႉၶ ၸင်ႇသၢၼ်ႇတူဝ်မိၼ်မဝ် ဢဝ်တင်းလၢၼ်ၸၢႆးၶဝ်ၵေႃႉၼိုင်ႈ ႁွတ်ႈမိူဝ်းၵႂႃႇတီႈၸဝ်ႈပူႇၸဝ်ႈၼၢႆး မိူင်းႁေႃၶမ်းႁေႃသႅင် မိူဝ်းယွၼ်းၶႃႈဝၢၼ်ႈၵူၼ်းမိူင်း လႆႈမႃးထႅင်ႈ ယိင်း 500 ၸၢႆး 500 မႃႉ 100 ၸၢင်ႉ 100 တဵမ်ၶိူင်ႈႁၢင်ႈၶူဝ်းႁေႃ ၶိူင်ႈၸႂ်ႉၶူဝ်းတိုဝ်း ၵူႈသမ်ႇသႅၼ်ပိူင် လႆႈမႃးၸေႉၸေႉၸုင်ႇၸုင်ႇ သေဢမ်ႇၵႃး ၶိုၼ်းဢဝ်ၽႅဝ်မႃးႁွတ်ႈတမ်ႈတီႈဢၼ်သဵင်ၵွင်မွင်းဢွၵ်ႇႁႄ မႃးတင်ႈပဵၼ်မိူင်း တီႈၼၼ်ႈႁွင်ႉဝႃႈ မိူင်းၵွင်ၼႆ တေႃႇထိုင်မႃးယၢမ်းလဵဝ်ယဝ်ႉ။ ႁဵတ်းၼၼ်ၼင်ႇၵဝ်ႇ သိုပ်ႇထႅင်ႈၸဝ်ႈၼိုင်ႈ ၵေႃႈမီးၼူၵ်ႉယၢင်းပဵၼ်မၢၵ်ႇႁိၼ် ၶၢမ်ႈႁူၺ်ႈ ၶၢမ်ႈလွႆ ၶိုၼ်ႈႁူၺ်ႈယႂ်ႇလွႆလူင် ၶၢမ်ႈတီႈၼိုင်ႈယဝ်ႉတီႈၼိုင်ႈ လတ်းႁႃၼမ်ႉယႂ်ႇလိၼ်လီ ၼမ်ႉလီလိၼ်လီ ႁႃတင်းဝၢၼ်ႈတင်းမိူင်း ႁွတ်ႈၵႂႃႇတီႈၼိုင်ႈ ၵွပ်ႈပိူဝ်ႈၼမ်ႉလိၼ်ႁိၼ်ၽႃ တူၺ်းတၢင်းလႂ်ၵေႃႈ သႃႇယႃႇပၢင်ႇပဵင်းလီ သင်ႇထုၵ်ႇလႄႈ ၸဝ်ႈရသေႉ တပတ်ႉသ ၸေႃႇၵီႇရသေႉၵေႃႈ ၼင်ႈတြႃးတီႈၼၼ်ႈ ၶိင်ႇၶႃႇၶၢဝ်းယၢမ်းလီ မိုဝ်ႉလီဝၼ်းလီယဝ်ႉ ၸင်ႇႁႂ်ႈလၢၼ်ၸၢႆးဢဝ်ၼူၵ်ႉမၢၵ်ႇႁိၼ်လူင်းၸႄႈၼမ်ႉ သင်ဝႃႈမိၼ်လႆႈလၢတ်ႈ လၢတ်ႈၵၼ်လႆႈ ဢုပ်ႇၵၼ်လႆႈ ပေႃးၼႆၸိုင် တၵ်းထုၵ်ႇလႆႈတႄႇဝၢၼ်ႈတႄႇမိူင်းတီႈၼႆႈယဝ်ႉ ဝႃႈၼင်ႇၼႆ။ ၶဝ်ၵေႃႈဝႆႈၽြႃးဝႆႈလိၼ် ဝႆႈၽီဝႆႈသၢင် ဝႆႈတေႇဝတႃႇ တေႇဝၽီသၢင် ၶုၼ်ၽီၶုၼ်သၢင် ဝႆႈၽြႃးဝႆႈလိၼ် တိူင်ႇႁႃ ဢၼ်ထွတ်ႈဢၼ်မျၢတ်ႈသေယဝ်ႉ တင်ႈဝၢၼ်ႈတီႈမိူင်းတီႈၼၼ်ႈ ၼူၵ်ႉယၢင်းၶၢဝ်ၵေႃႈ လၢတ်ႈတေႃႇလႆႈ ဢုပ်ႇလႆႈ ၶဝ်ၸင်ႇၶိုၼ်းပွၵ်ႈမိူဝ်းၵႂႃႇထႅင်ႈ တင်းမိူင်းပူႇမိူင်းၼၢႆး မိူဝ်းယွၼ်းဢဝ်ထႅင်ႈ ၸဵမ်ၸၢင်ႉမႃႉဝူဝ်းၵႂၢႆး ၶိူင်ႈၸႂ်ႉၶူဝ်းႁၢင်ႈၶူဝ်းႁေႃ ၸဵမ်ၵူၼ်းဝၢၼ်ႈၵူၼ်းမိူင်း ၵျွင်းဢုပၵႃႇတင်းလၢႆ လႆႈမႃးထႅင်ႈ ယိင်း 500 ၸၢႆး 500 မႃးတႄႇဝၢၼ်ႈတင်ႈမိူင်းထႅင်ႈ။ ႁဵတ်းၼၼ် ပေႃးဝႃႈၸဝ်ႈၵႃယၢင်း ၼူၵ်ႉၵႃယၢင်း ၼူၵ်ႉၶၢဝ် ၼူၵ်ႉယၢင်းၶၢဝ် လၢတ်ႈတေႃႇလႆႈယဝ်ႉ ၵႃႈပဵၼ်ၼူၵ်ႉမိုၼ်ႇၸိုဝ်ႈသႅၼ်မဵဝ်း ၵႃႈပဵၼ်ၼူၵ်ႉၵႃၵႄ ၵႃဝၢဝ်း ၵႃၶၢပ်ႇ ၵႃၸႂ် ၵႃလမ် ၵႃၶူဝ် ၵႃၵႄ ၵႃၶၢပ်ႇ ၵႃႈပဵၼ်ၼူၵ်ႉႁၢင်ႇသႃႇငိုၼ်း ၼူၵ်ႉႁၢင်ႇသႃႇၶမ်း ဢွၼ်ၵၼ်မႃး ၸိူဝ်းဢၼ်မီးပိၵ်ႇတင်းလၢႆၼႆႉ ဢၼ်ပဵၼ်ဝႃႈ ၸဝ်ႈၼူၵ်ႉယၢင်း လႆႈၶိုၼ်ႈပဵၼ်ၸဝ်ႈႁေႃၶမ်း မႃးတႄႇဝၢၼ်ႈတင်ႈမိူင်းတီႈၼႆႈၼႆ ၶဝ်ၸင်ႇႁဵတ်းႁၢင်ႈၼူၵ်ႉယၢင်းသေ တမ်းဝႆႉယဝ်ႉ။ ၼႂ်းၼင်ႇၼၼ် ပေႃးထိုင်တီႈယဝ်ႉတႄႉ တင်ႈယဝ်ႉသေၶႃႈ တင်ႈယဝ်ႉယႃႇသေၶႃႈ လီငၢမ်းပဵၼ်ဝၢၼ်ႈပဵၼ်မိူင်းယဝ်ႉ ဢၼ်ပဵၼ်ၸဝ်ႈရသေႉလူင် တပတ်ႉသ ၸေႃႇၵီႇ လႄႈတင်းၸဝ်ႈသိူဝ်ၽိူၵ်ႇ ၼႃႇရပႅၵ်ႉၶ လႄႈတင်းၸဝ်ႈၼၢင်းၵူၼ်းၶိူဝ်းလီၵေႃႈ ၶိုၼ်းဝႃႈ မႃး ႁဝ်းၶိုၼ်းမိူဝ်းတီႈမိူင်းႁဝ်း လွႆႁူဝ်ၶူင်း ၸင်ႇလုၵ်ႉဢဝ်တီႈမိူင်းမိတ်ႈ မိူင်းၵွင်မိူင်းယၢင်း လၢတ်ႈဝႆႉ ၶဝ်ၸဝ်ႈသၢမ်ၸဝ်ႈ တင်းသဵင်ႈဝႃႈ သင်ဝႃႈသူၸဝ်ႈ ၶုၵ်းၸႂ်လႆႈႁဝ်း ၶုၵ်းၸႂ်လႆႈႁဝ်းၸဝ်ႈၼႆၸိုင် ဢဝ်လိၼ်သူၼ်လီ လိၼ်ၼႃးလီ လိၼ်လီပႅတ်ႇတီႈ ႁူမ်ႈလူၺ်ႈ မႆႉၵမ်ႉၵေႃႇ မႆႉတွင်ၵႃႉ တူၼ်ႈၵူၺ်ႈတူၼ်ႈဢွႆႈ ယႃႈဢီးလူ ယႃႈတိုတ်းသိုပ်ႇ ယႃႈၼူတ်ႇသိူဝ် ယႃႈႁႅင်းသိူဝ် မူဝ်ပၢၵ်ႇထၢပ်ႈ မွၵ်ႇပၢၵ်ႇပီ ၼမ်ႉၽိုင်ႈ မၢၵ်ႇဝၢၼ် မႄႈၼမ်ႉ ၼမ်ႉမႄႈၼမ်ႉ 16 မႄႈ လိၼ်လွႆသုင် လိူဝ်ပိူၼ်ႈ 16 လွႆ မႆႉပီႈ မႆႉတၢင်းလူင် မႆႉပီႈပဵၼ်ပီႈပိူၼ်ႈ မႆႉပီႈ မႆႉတွင်းလိူင် မႆႉတွင်းလႅင် မႆႉႁၵ်ႉ မႆႉၸူမ်းႁိုင် ၸိူဝ်းၼႆႉ သူပီႈၼွင်ႉ ဢဝ်မႃးႁဵတ်းပဵၼ်ႁၢင်ႈ ႁဵတ်းႁၢင်ႈၸဝ်ႈရသေႉ ၸဝ်ႈပူႇတပတ်ႉသဝသေႉ ႁဵတ်းႁၢင်ႈၸဝ်ႈပူႇလူင်တပတ်ႉသ ၸေႃႇၵီႇရသေႉ ႁဵတ်းၼင်ႈဝႆႉ ၼင်ႈသမႃႇထိဝႆႉ ယဝ်ႉၵေႃႈ ႁဵတ်းႁၢင်ႈသိူဝ်ဝႆႉ ယဝ်ႉၵေႃႈ ႁဵတ်းႁၢင်ႈၵူၼ်းသွင်ၵေႃႉ ဢၼ်ပဵၼ်ႁၢင်ႈပေႃႈႁၢင်ႈမႄႈၼႆႉ ပဵၼ်ၵူၼ်း ပေႃႈၵေႃႈပဵၼ်ၵူၼ်း မႄႈၵေႃႈပဵၼ်ၵူၼ်း ႁဵတ်းလႄႈႁဵတ်းဝႆႉ ပေႃးထိုင်လိူၼ်သီႇမူၼ်း ဢွၼ်ၵၼ်မႃးဝႆႈမႃးသႃတီႈၼႆႈတႃႉ လုၵ်ႈဢိူၺ်းလၢင်းဢိူၺ်း သင်ႇဝႆႉၸိူင်ႉၼင်ႇၼႆသေ ၶိုၼ်းသိုပ်ႇၶၢဝ်းတၢင်း ၶိုၼ်းမိူဝ်းၶိုၼ်းတၢင်း ႁူဝ်လွႆၼမ်ႉၶူင်း။ ၵူၺ်းၵႃႈ မိူဝ်ႈၶဝ်ၸဝ်ႈမိူဝ်းႁွတ်ႈၶၢဝ်းတၢင်းတီႈၼိုင်ႈ တီႈၼမ်ႉလီလိၼ်လီ ၸဝ်ႈရသေႉ တပတ်ႉသ ၸေႃႇၵီႇရသေႉ ၸင်ႇဝႃႈ တီႈၼႆႈၼႆႉ ၵိုင်ႇလီ ႁဵတ်းတီႈမၢႆတီႈတွင်းႁဝ်း ႁဝ်းၶိုၼ်းမိူဝ်းယွၼ်း ဢၼ်ပဵၼ်ၵူၼ်းၼႂ်းမိူင်းၶုၼ်ႁေႃၶမ်းႁေႃသႅင် ႁႂ်ႈလႆႈမႃး ၵူၼ်းယိင်း 1000 ၵူၼ်းၸၢႆး 1000 ၸၢင်ႉ 1000 မႃႉ 1000 ဝူဝ်း 1000 ၵႂၢႆး 1000 ႁဝ်းမႃးတႄႇဝၢၼ်ႈတႄႇမိူင်းတီႈၼႆႈ။ သင်ဝႃႈမၼ်းပၼ်လႆႈ ႁဝ်းတေတႄႇမိူင်း၊ ပေႃးဢမ်ႇပၼ်လႆႈ ႁဝ်းၵေႃႈတေယူႇၵႃႈၼႆႈ။ တပတ်ႉသ ၸေႃႇၵီႇ ဝႃႈၼင်ႇၼၼ်သေ ၵမ်းၼၼ်ႉ ၼႃႇရပႅၵ်ႉၶ ၸင်ႇသၢၼ်ႇတူဝ်မိၼ်မဝ် ႁွတ်ႈထိုင်မိူဝ်းၵႂႃႇတီႈမိူင်းႁေႃသႅင်ႁေႃၶမ်း မိူဝ်းလၢတ်ႈၼႄလွင်ႈဝႃႈ လႆႈႁၼ်ၼမ်ႉတီႈလိၼ်လီတီႈၼိုင်ႈ ၶႂ်ႈမႃးယွၼ်းၶႃႈဝၢၼ်ႈၵူၼ်းမိူင်း ၸၢင်ႉ 1000 မႃႉ 1000 ဝူဝ်း 1000 ၵႂၢႆး 1000 ဢဝ်မိူဝ်းၵူၼ်း 1000 လႆႈမိူဝ်းတႄႇဝၢၼ်ႈတႄႇမိူင်းတီႈၼၼ်ႈ ဝႃႈၼင်ႇၼႆ။ ၵမ်းၼႆႉ ၸဝ်ႈႁေႃၶမ်းၵေႃႈ ယိၼ်းလီၽႄပၼ်မႃး ၼင်ႇၵႃႈယွၼ်းသူး သေယဝ်ႉ ၵေႃႈလႆႈမႃးတင်ႈဝၢၼ်ႈတင်ႈမိူင်း ယူႇတီႈမိူင်းၵွင် မိူင်းယၢင်း မိူင်းမိတ်ႈ ၶိုၼ်ႈမိူဝ်းၼႆႉ တူၵ်းၶိုင်ႈၵၢင် ႁွင်ႉဝႃႈမိူင်းၵၢင်။ ႁွင်ႉဝႃႈမိူင်းၵၢင်ၼႆ ပဵၼ်သၢႆလီမိူင်း၊ ပေႃးပဵၼ်ၵူၼ်းၵေႃႈ ပဵၼ်သၢႆလီၵူၼ်း၊ ပေႃးပဵၼ်ၼမ်ႉၵေႃႈ ပဵၼ်သၢႆလီၼမ်ႉ။ ၵႃႈၼႆႉၼႆႉ ၵိုင်ႇႁွင်ႉဝႃႈပဵၼ်ၵၢင် ႁွင်ႉဝႃႈမိူင်းၵၢင်။ ၵွပ်ႈပိူဝ်ႈဝႃႈ သိူဝ်တင်းၵူၼ်း ၵူၼ်းတင်းသိူဝ် သိူဝ်ပဵၼ်ၵူၼ်း ၵူၼ်းပဵၼ်သိူဝ်ၼႆလႄႈ ႁွင်ႉဝႃႈၵၢင်သိူဝ် ၼႆတႃႉ။ ႁဵတ်းၼၼ်သေ တင်ႈတၢင်ႇၸိုဝ်ႈဝႆႉဝႃႈ မိူင်းၵၢင်သိူဝ်။ ပေႃးဝႃႈတင်ႈယဝ်ႉ ယႃႇသေႇၶျႃႇလီငၢမ်း ၶဝ်ၸဝ်ႈ သိုပ်ႇၶၢဝ်းတၢင်းထႅင်ႈ ၶိုၼ်ႈမိူဝ်းတၢင်းႁူဝ်ၶူင်း မိူၼ်ၵၼ်ၼင်ႇၵဝ်ႇ။ ဢၼ်ပဵၼ်မိူင်းၵၢင်သိူဝ်ၼၼ်ႉ တေႃႇထိုင်ႁိုင်မႃးယၢမ်းလဵဝ် ၵွပ်ႈပိူဝ်ႈၵႂၢမ်းလၢတ်ႈပႅၵ်ႇပိူင်ႈၵႂႃႇလွႆးလွႆးလႄႈ မိူဝ်ႈလဵဝ် ပိူၼ်ႈဢွၼ်ၵၼ်ႁွင်ႉဝႃႈ မိူင်းၵၢင်သိူဝ် ၼႆၶႃႈယဝ်ႉ။ မိူင်းၵၢင်သိူဝ် ဢၼ်ၼႆႉၵေႃႈ မီးယူႇတေႃႇယၢမ်းလဵဝ်။ မိူင်းၵၢင်သိူဝ်ၼႆႉ ဢၼ်ပဵၼ်ၸဝ်ႈၶူးမေႃလိၵ်ႈတႆး ၸဝ်ႈၶူးမေႃလူင် ၸဝ်ႈၵၢင်သိူဝ် လႆႈမႃးသၢင်ႈပႃႇရမီႇ တႅမ်ႈၵပ်ႈပျႃႇလင်ႇၵႃႇ တႅမ်ႈလိၵ်ႈတြႃး လိၵ်ႈထမ်း လိၵ်ႈတြႃး တီႈၼႆႈ လႆႈဝႃႈ မိူင်းၵၢင်သိူဝ် မိူင်းၵၢင်သိူဝ် လႄႈတင်းၸဝ်ႈၶူးမေႃလူင် ၸဝ်ႈၵၢင်သိူဝ်ၼႆႉ တေယူႇၵိုၵ်းၵႂႃႇၶဵင်ႇၵမ်ႇၽႃႇ ဢမ်ႇမီးဝၼ်းႁၢႆဝၢႆးလႆႈ တေၵိုၵ်းၵမ်ႇၽႃႇၵႂႃႇ ဢမၢၼ်ႇတႄႉတႄႉယူႇယဝ်ႉ။ ၵႃႈတီႈမိူင်းၵၢင်သိူဝ်ၼႆႉၵေႃႈ ၵူၼ်းမိူင်းၶဝ် ႁဵတ်းႁၢင်ႈၼူၵ်ႉ ၼူၵ်ႉႁၢင်ႈသႃႇဝႆႉ ပဵၼ်မၢၵ်ႇႁိၼ် ႁေ ႁဵတ်းႁၢင်ႈဝႆႉသိူဝ်လူင်။ သိူဝ်ၼၼ်ႉတူဝ်ယႂ်ႇၼႃႇ ၼႂ်းသိုၵ်းပိုၼ်းဢပုမ်ႇဝႃႈ မီး 24 သွၵ်ႇ၊ ႁၢင်မၼ်းမီး 12 သွၵ်ႇ၊ တူဝ်မၼ်းမီး 12 သွၵ်ႇ၊ သိူဝ် 24 သွၵ်ႇ ဝႃႈၼင်ႇၼႆ။ ႁဵတ်းၼႆၵေႃႈ ပဵၼ်သိူဝ် 24 သွၵ်ႇ ယူႇဝႆႉတီႈမိူင်းၵၢင်သိူဝ် မီးသိူဝ်လူင်ဝႆႉတူဝ်ၼိုင်ႈ။ ၼႂ်းဢပုမ်ႇသိုၵ်းပိုၼ်းဝႃႈဝႆႉၸိူင်ႉၼင်ႇၼၼ်။ မိူင်းၵၢင်သိူဝ် မီးသိူဝ်လူင်တူဝ်ၼိုင်ႈ သိူဝ် 24 သွၵ်ႇ ဝႃႈၼင်ႇၼႆယဝ်ႉ။ ႁဵတ်းၼၼ်ႁေ ၸဝ်ႈပူႇတပ်ႉပသ ၸေႃႇၵီႇယသေႉ ၶဝ်ၸဝ်ႈၸႃႇတင်း ၸဝ်ႈၼရပၵ်ႉၶ လႄႈ ၸဝ်ႈၼၢင်းၶိူဝ်းလီ ၸဝ်ႈၼၢင်းၵူၼ်းၶိူဝ်းလီ ၸင်ႇသိုပ်ႇၶၢဝ်းတၢင်း ၶိုၼ်ႈမိူဝ်းၵႂႃႇမိူင်းႁူဝ်ၶူင်း သိုပ်ႇပၢႆၶၢဝ်းတၢင်း ၶိုၼ်ႈမိူဝ်းတၢင်းမိူင်းႁူဝ်ၶူင်းၶႃႈဢေႃႈ။ မႂ်ႇသုင်ၶႃႈ။ ၵွႆႈသိုပ်ႇထႅင်ႈၶႃႈၼေႃႈ ပိုၼ်းၸဝ်ႈၶိူဝ်းသိူဝ်ၽိူၵ်ႇၶႃႈ။ မႂ်ႇသုင်ၶႃႈ။